ၸၢႆးယုမ်ႉဢမ်ႇပွင်ႇၸႂ်တူဝ်ၵဝ်၊ ၸၢႆးယုမ်ႉဢမ်ႇႁူႉၸွမ်းပၢႆးဝူၼ်ႉတူဝ်ၵဝ်။ ယဝ်ႉၵေႃႈ ၸၢႆးယုမ်ႉဢမ်ႇပေႃးထိင်းပေႉလႆႈႁူဝ်ၸႂ်တူဝ်ၸဝ်ႈၵဝ်ႇၼၼ်ႉယဝ်ႉဝႃႈ။ သူပ်းၸၢႆးယုမ်ႉတႄႉ ႁွင်ႉမၼ်းၼၢင်းဝႃႈ ပီႈယိင်း ပီႈယိင်း ၼႆယူႇ။ ယွၼ်ႉပိူဝ်ႈႁွင်ႉဢဝ်လႄႈ ပဵၼ်ပီႈယိင်းမႃးၵူၺ်း။ ယွၼ်ႉပိူဝ်ႈဢမ်ႇၸႂ်ႈပီႈယိင်းတႄႉတႄႉလႄႈ ၽွင်းယၢမ်းမၼ်းမႃးၼင်ႈယူႇႁိမ်းၸမ်ၸမ်သေ လၢတ်ႈၵႂၢမ်းပၼ်ႁႅင်းသေလွင်ႈလွင်ႈယူႇၼၼ်ႉ ႁူဝ်ၸႂ်ၸၢႆးယုမ်ႉမိူၼ်ႁိုဝ်ဝႆႉၵေႃႈဢမ်ႇႁူႉယဝ်ႉ။ ႁူဝ်ၸႂ်မၼ်းပႅၵ်ႇပႅၵ်ႇပိူင်ႈပိူင်ႈလူင်ဝႆႉယူႇ။ ႁူဝ်ၸႂ်ၸၢႆးယုမ်ႉပဵၼ်ၸိူင်ႉၼၼ်ၼႆ တေလႆႈဢဝ်တီႈပွင်ႇမၼ်းၸိူင်ႉႁိုဝ်လီလီၼႆ တေလႆႈဝႃႈ ႁူဝ်ၸႂ်ဢၼ်ႁၵ်ႉမႅၼ်ႈပီႈယိင်းၼႆႁိုဝ်ၼေႃႈ။ ႁၵ်ႉၵေႃႈ တေလၢတ်ႈၼႄမၼ်းၼၢင်းဢမ်ႇလႆႈၼႃႇ။ မၼ်းၼၢင်းၵေႃႈ ၵႆႉၵႆႉလၢတ်ႈဢွၵ်ႇသူပ်းၼႄယူႇ။ ၽွင်းယၢမ်းႁဵၼ်းလိၵ်ႈၼႆႉ ယႃႇပေလဵၼ်ႈၸိူင်းတၢင်းႁၵ်ႉ။ ငဝ်းတူင်ႉဢၼ်ၵဵဝ်ႇၸိူင်းတၢင်းႁၵ်ႉၼၼ်ႉၵေႃႈ ဢမ်ႇလီတူၺ်းၵွၼ်ႇ၊ လူဝ်ႇၶဝ်ႈၸႂ်ၵၢၼ်ႁဵၼ်းဢၼ်လဵဝ်ၵူၺ်းဢိူဝ်ႈ။ မၼ်းလၢတ်ႈၸိူင်ႉၼႆယဝ်ႉ။ မိူဝ်ႈပၢႆးဝူၼ်ႉယွင်ႇယွင်ႇဢွၵ်ႇမႃးၼႂ်းပၢႆးဝူၼ်ႉၸိူဝ်းၼၼ်ႉၼႆတႄႉ ၸၢႆးယုမ်ႉလႆႈၶိုၼ်းသင်ႇသွၼ်ၸႂ်မၼ်းၶိုၼ်းဝႆးဝႆးယူႇ။ ၸႂ်ဢိူၺ်း ဢမ်ႇ မႂ်းတေဢမ်ႇလႆႈႁၵ်ႉမႅၼ်ႈပီႈယိင်း၊ ယွၼ်ႉပိူဝ်ႈမၼ်းႁၵ်ႉမႂ်းမိူၼ်ၼွင်ႉၵေႃႉၼိုင်ႈၵူၺ်း။ မႂ်းတေယွင်ႇယွင်ႇၸိူင်ႉၼၼ်ဢမ်ႇလႆႈသေ ယိူၼ်ႉ ယိူၼ်ႉဝႆႉလႄႈ ၸႂ်ဢိူၺ်း။ လႆႈယူႇ ဢမ်ႇလႆႈႁၵ်ႉၵေႃႈလႆႈယူႇ။ ၵူၺ်းၵႃႈ မိူဝ်ႈဢမ်ႇလႆႈႁၼ်ပီႈယိင်း 2-3 ဝၼ်းၼၼ်ႉလႄႈ ဢၼ်ဢွၵ်ႇမႃးလွင်ႈၸႂ်ထိုင်ပီႈယိင်းၼၼ်ႉတႄႉ တေယိူၼ်ႉဢမ်ႇလႆႈ။ လၵ်ႉလွမ်ၸႂ်ထိုင်ၸိူင်ႉၼႆတႄႉ ဢမ်ႇၽိတ်းယူဝ်ႉ။ ပွၵ်ႈၼိုင်ႈ ၸၢႆးယုမ်ႉယူႇဢမ်ႇလီ၊ ၸၢႆးယုမ်ႉၼၢဝ်ဝႆႉယူႇ။ ႁိုင်လႆႈ 2-3 ဝၼ်းပၢႆၵေႃႈ ပႆႇႁၼ်ၸိုၼ်ႈၶႅၼ်းမႃး။ ၵိၼ်ဢီႈယႃသေ ၼွၼ်းယဵၼ်ဝႆႉယူႇၼႂ်းႁွင်ႈၼွၼ်းၸိူင်ႉၼၼ်ၵူႈဝၼ်းယဝ်ႉ။ ပီႈယိင်းတႄႉ လႆႈႁၼ်မၼ်းမႆႈၸႂ်ၸွမ်း ပၢႆးယူႇလီၸၢႆးယုမ်ႉဝႆႉယူႇ။ မၼ်းၼၢင်းလၢတ်ႈဝႃႈ တေႁွင်ႉဢဝ်ၸၢႆးယုမ်ႉၵႂႃႇတီႈႁူင်းယႃ။ ၸၢႆးယုမ်ႉတႄႉ ဝၢႆႇႁူဝ်လၢတ်ႈဝႃႈ ဢမ်ႇၵႂႃႇ၊ ၵႂႃႇဢိူဝ်ႈၼႃႈ၊ ပီႈယိင်းမီးငိုၼ်းတႃႇပၼ်ယူႇ။ ၵမ်းမႃး ပီႈတေႁွင်ႉလူတ်ႉၸၢင်ႈမႃးဢိူဝ်ႈ၊ ၵႂႃႇယူႇႁိုဝ် ပီႈၵေႃႈတေၸွမ်းသူင်ႇယူႇလူး။ ဢမ်ႇ ဢမ်ႇၵႂႃႇတႄႉဢေႃႈ။ လၢတ်ႈယဝ်ႉလူး၊ ၵိၼ်ယႃႈယႃၵေႃႈ တေၶႅၼ်းမႃးယူႇ၊ ဢမ်ႇလူဝ်ႇလႆႈၵႂႃႇႁူင်းယႃသင်ယဝ်ႉ၊ ၶႅၼ်းမႃးတႄႉယဝ်ႉဢေႃႈ။ ၼၢဝ်ဝႆႉယူႇၵေႃႈ ၸၢႆးယုမ်ႉဢမ်ႇဢွၵ်ႇၸႂ်ၶႂ်ႈၵႂႃႇၼႄတီႈႁူင်းယႃသေဢိတ်း။ ၸၢႆးယုမ်ႉၼႆႉ ႁမ်ႉတိုဝ်ႉဢိတ်းၼိုင်ႈ၊ ယဝ်ႉၵေႃႈ ဢမ်ႇမီးၵႃႈယႃႈယႃသမ်ႉထႅင်ႈ။ ၸၢႆးယုမ်ႉၵူဝ်ၶဵမ်တႄႉတႄႉၼၼ်ႉယဝ်ႉဝႃႈ။ ထၢမ်ၵမ်းလႂ်ၵေႃႈ ၸၢႆးယုမ်ႉလၢတ်ႈဝႃႈ ဢမ်ႇၵႂႃႇၼႆတိၵ်းတိၵ်းယူႇ။ မၼ်းၼၢင်းဝူၼ်ႉလၢႆးလႂ်ဢမ်ႇဢွၵ်ႇယဝ်ႉ။ ၵမ်းလိုၼ်း မၼ်းၼၢင်းတင်ႈၼမ်ႉသႂ်ႇၼႂ်းမေႃႈသေ သႂ်ႇၽွင်ယႃႈယႃၸွမ်းယဝ်ႉ။ ၸႂ်ႉၸၢႆးယုမ်ႉၼင်ႈၼိူဝ်တၢင်ႇသေ ဢုပ်ႉႁိူဝ်ႇမၼ်းၸၢႆးယူႇ။ ဝၢႆးသေ ဢုပ်ႉၼမ်ႉဢုၼ်ႇယဝ်ႉၵေႃႈ ၸၢႆးယုမ်ႉၶိုၼ်းယူႇလီမႃးယူႇယဝ်ႉ။ မၢင်ပွၵ်ႈ ၸၢႆးယုမ်ႉဢွၵ်ႇမႃးပၢႆးဝူၼ်ႉၼႂ်းၸႂ်ပႅၵ်ႇပိူင်ႈဝႆႉယူႇ။ ပီႈယိင်း ပီႈယိင်းဝႆႉၸၢႆးယုမ်ႉမိူၼ်ၼွင်ႉတႄႉတႄႉယူႇႁႃႉ။ ဢမ်ႇၼၼ်ၵေႃႈ ပီႈယိင်းယိူင်းဢၢၼ်းယူႇမၢင်ၸိူဝ်းမၢင်လွင်ႈ။ ႁိုဝ်း ဢမ်ႇပဵၼ်လႆႈယူဝ်ႉတေႃႈ။ မၼ်းယင်းဢမ်ႇၼႄၼႃႈတႃပႅၵ်ႇပိူင်ႈၼႄၵဝ်သေပွၵ်ႈ။ ဝူၼ်ႉၸိူင်ႉၼႆတႄႉ တေၽိတ်းလိုၵ်ႉယဝ်ႉ။ ၸၢႆးယုမ်ႉၵႆႉဢဝ်ပၢႆးဝူၼ်ႉၸိူင်ႉၼႆ ဢွၵ်ႇမႃးသေ ယူႇယူႇဝၢႆႇႁူဝ်ၵေႃႉလဵဝ်ယူႇ။ ၶၢဝ်းႁူဝ်ၶမ်ႈပွၵ်ႈၼိုင်ႈၼၼ်ႉ ၸၢႆးယုမ်ႉၼင်ႈငဝ်သေ တွႆႇတိင်ႇႁွင်ႉၵႂၢမ်းလဵၼ်ႈယူႇ တႂ်ႈႁူမ်ႈမႆႉၼႂ်းဝၢင်းၵျွင်းတီႈၼိုင်ႈ။ ဝၢင်းၵျွင်းဢၼ်ၼႆႉ ႁၢင်ႈလီၼႅၼ်ႇၼႃႇ ယွၼ်ႉပိူဝ်ႈယူႇတၢင်းၼွၵ်ႈဝဵင်းဢိတ်းဢိတ်းလႄႈ ဢမ်ႇငိၼ်းသင်မႃးသုၵ်ႉသၵ်ႉ။ ၸဝ်ႈသင်ႇၶႃႇၶဝ်ၵေႃႈ ဢမ်ႇၼမ်သင်လူင်၊ မီးဢိတ်းၼိုင်ႈၵူၺ်း။ ပေႃးၺႃးဝၼ်းသဝ် သၼေႇလႄႈ ဝၼ်းဢႃးတိတ်ႉတႄႉ လႆႈႁၼ်ၵူၼ်းၼမ်ဝႆႉယူႇ။ သဵင်လူတ်ႉၵေႃႈ ပၼ်ႇဝႆႉယူႇ။ ယွၼ်ႉပိူဝ်ႈလုၵ်ႈႁဵၼ်းၸၼ်ႉ 8 ၸၼ်ႉ 9 ၸၼ်ႉ 10 ၶဝ် မႃးၶိုၼ်ႈႁဵၼ်းလိၵ်ႈတီႈၵျွင်းၼႆႉ ၸဝ်ႈမုၼ်တီႈၵျွင်းၼႆႉ ၽုၺ်ႇဝႆႉၵၢၼ်သွၼ်ႁဵၼ်းလိၵ်ႈဢင်းၵိတ်ႉၼၼ်ႉယဝ်ႉဝႃႈ။ ဝၼ်းဢၼ်ၸၢႆးယုမ်ႉ တွႆႇတိင်ႇသေ ႁွင်ႉၵႂၢမ်းယူႇၼၼ်ႉၵေႃႈ ပဵၼ်ဝၼ်းတိတ်ႉယဝ်ႉ။ ၽွင်းယၢမ်းမၼ်းၸၢႆး ႁွင်ႉၵႂၢမ်းၸွမ်းသဵင်တိင်ႇယူႇၼၼ်ႉ မီးသၢဝ်သၢဝ်သွင်ၵေႃႉ ငိၼ်းဝႆႉယူႇ။ သၢဝ်သွင်ၵေႃႉၼၼ်ႉၵေႃႈ ဢမ်ႇၸႂ်ႈလုၵ်ႈႁဵၼ်းတီႈၼႆႈ။ ၸၢႆးယုမ်ႉ ဢမ်ႇႁၼ်ၶဝ်သေပွၵ်ႈ ယၵ်ႉတူၺ်းၵမ်းၼိုင်ႈသေ လႆႈႁူႉဝႃႈ ၶဝ်သွင်ၵေႃႉ မႃးလႆႈမွၵ်ႇမေႃႈၼမ်ႉလႄႈ မႃးဝႆႈၽြႃးယူႇ။ ၸၢႆးယုမ်ႉ ဢမ်ႇၶႂ်ႈတူၺ်းလႄႈ ဢမ်ႇတူၺ်းတႄႉဢမ်ႇၸႂ်ႈ၊ ႁဵတ်းမိူၼ်ၼင်ႇ ဢမ်ႇပေႃးသူၼ်ၸႂ်သေ ႁွင်ႉၵႂၢမ်းဝႆႉယူႇၵေႃႉလဵဝ် ၸိူင်ႉၼၼ်ယဝ်ႉ။ သဵင်သၢဝ်သၢဝ်သွင်ၵေႃႉၼၼ်ႉ လႆႈငိၼ်းမႃးယူႇႁိမ်းၼၼ်ႉတင်းႁိုင်။ မိူဝ်ႈၸၢႆးယုမ်ႉ ၽၢင်ႉမႄးသေ တူၺ်းၵႂႃႇထႅင်ႈၵမ်းၼိုင်ႈတႄႉ ငဝ်းလၢႆးမၼ်း ပႅၵ်ႇပိူင်ႈဝႆႉ။ သၢဝ်သွင်ၵေႃႉၼၼ်ႉ ၼင်ႈတီႈၼိုင်ႈသေ ၶဵင်ႇသၢႆတႃသွင်ၶႃ မႃးၸူးၸၢႆးယုမ်ႉ ပေႃးမၼ်ႈတိုင်ႈတိုင်ႈလူင်ဝႆႉယူႇ။ သၢႆတႃၶႃသွင်ၼၼ်ႉၵေႃႈ တူၺ်းၸွမ်းလူၺ်ႈတီႈပွင်ႇမၼ်း ၸိူင်ႉႁိုဝ်ၼႆတႄႉ ၸၢႆးယုမ်ႉ ဢမ်ႇမေႃလမ်းၶိုတ်းၼင်ႇၵဝ်ႇ။ လႆႈႁူႉဝႃႈ မီးသၢဝ်သွင်ၵေႃႉ တူၺ်းမၼ်းၸၢႆးဝႆႉယူႇၼႆၵေႃႈ မၼ်းၸၢႆးပေႃးယူႇယၢပ်ႇယဝ်ႉ။ တေသိုပ်ႇႁွင်ႉၵႂၢမ်းထႅင်ႈၼႆ တေၵိုတ်းယူႇၼိမ်ၼိမ်ႁႃႉ၊ ၸၢႆးယုမ်ႉ ဢမ်ႇၶႂ်ႈမေႃလိူၵ်ႈယဝ်ႉလူး။ ၶဝ်သွင်ၵေႃႉၵေႃႈ ပေႃးႁူႉၵႂႃႇယဝ်ႉ၊ ႁူႉဝႃႈ ၸၢႆးယုမ်ႉ လီဢၢႆၶဝ်ၼႆဢေႃႈ။ ၵူၺ်းၵႃႈ သၢႆတႃၶႃသွင်ၵေႃႉတႄႉ ဢမ်ႇၶၢမ်ႇယွမ်းသေဢိတ်း၊ တိုၵ်ႉဢွၼ်ၵၼ်တူၺ်းမႃးသိုဝ်ႈသိုဝ်ႈယူႇ။ ၸၢႆးယုမ်ႉၵေႃႈ ၶိုၼ်းဝႆႉၸႂ်ႁတ်းႁတ်းသေ သိုပ်ႇႁွင်ႉၵႂၢမ်းထႅင်ႈပုၵ်ႈၼိုင်ႈယူႇ။ ဝၢႆးႁွင်ႉယဝ်ႉတႄႉ လႆႈႁၼ်ၶဝ်သွင်ၵေႃႉ တူပ်းမိုဝ်းပၼ်ႁႅင်းလႄႈ ယုမ်ႉယွၵ်ႇၸႂ်ၼႄမၼ်းၸၢႆးသေ ပွၵ်ႈမိူဝ်းၵႂႃႇယဝ်ႉ။ ၼႂ်းႁူဝ်ၸႂ်ၸၢႆးယုမ်ႉတႄႉ တေဢဝ်တီႈပွင်ႇၸိူင်ႉႁိုဝ် ၵဵဝ်ႇလူၺ်ႈၽူႈယိင်းသွင်ၵေႃႉၼၼ်ႉၼေႃႈ။ ဝူၼ်ႉၸိူင်ႉၼႆယဝ်ႉ ဝၢႆႇႁူဝ်ၸွမ်းလႄႈ ၵိုတ်းဝႆႉၵေႃႉလဵဝ်ယူႇ။ ဝၢႆးသေၶဝ်သွင်ၵေႃႉၼၼ်ႉ မိူဝ်းၵႂႃႇယဝ်ႉတႄႉ ႁိုဝ်တေမီးႁႅင်းသိုပ်ႇႁွင်ႉၵႂၢမ်းလႆႈယဝ်ႉ။ ဢွၵ်ႇမႃးႁၢင်ႈၽၢင်ငဝ်ငိူဝ်ႈသေ ပၢႆးဝူၼ်ႉမၼ်းၸၢႆးၵေႃႈ ၽုင်ႉပိဝ်ပေႃးသွတ်ႇၵူႈတီႈလူင်ဝႆႉယဝ်ႉ။ ပေႃးထိုင်ဝၼ်းတိတ်ႉမႃးထႅင်ႈပွၵ်ႈၼိုင်ႈယဝ်ႉ။ ဝၼ်းၼႆႉၵေႃႈ ၸၢႆးယုမ်ႉမႃးၼင်ႈဝႆႉယူႇတီႈဢွင်ႈၵဝ်ႇဝၼ်းၼၼ်ႉဝႆႉယူႇ။ ၼႂ်းၸႂ်တႄႉဝူၼ်ႉဝႃႈ ယူႇၸၢင်ႈလႆႈႁၼ်ထႅင်ႈၼႆယဝ်ႉဝႃႈ။ ၼင်ႈသေတူၺ်းလိၵ်ႈပႂ်ႉယူႇတင်းႁိုင်ယဝ်ႉ ဢမ်ႇလႆႈႁၼ်ၶဝ်သွင်ၵေႃႉၼၼ်ႉမႃးထႅင်ႈယဝ်ႉ။ ငိၼ်းသဵင်ၵူၼ်းမေႃးၶဝ်ႈႁူမႃး ၵမ်းလႂ်ၵေႃႈ လွမ်လွမ်ဝႆႉတူၺ်းယူႇၵူႈၵမ်းၼၼ်ႉယဝ်ႉဝႃႈ။ မိူဝ်ႈၸၢႆးယုမ်ႉယွမ်းသုမ်း လွင်ႈလၵ်ႉလွမ်မွင်းပႂ်ႉဝႆႉယဝ်ႉသေ လုၵ်ႉပႆမိူဝ်းၼၼ်ႉ လိူၵ်ႈလိူၵ်ႈသမ်ႉမႃးထူပ်းႁၼ်ၶဝ်သွင်ၵေႃႉလီလီယဝ်ႉ။ ၸၢႆးယုမ်ႉႁၼ်ယဝ်ႉၵေႃႈ မၼ်းၸၢႆးၵိုင်ႉၵၢင်ႉငဝ်မိူင်လူင်ၵႂႃႇပႅတ်ႈ။ ၶဝ်သွင်ၵေႃႉၵေႃႈ မိူၼ်ဢိုၵ်ႉၸႂ်ဢိတ်းၼိုင်ႈသေ ယၵ်ႉတူၺ်းမၼ်းၸၢႆးဝႆႉယူႇ။ ၸၢႆးယုမ်ႉယုမ်ႉၼႄၶဝ်ဢိတ်းၼိုင်ႈ၊ တေယုမ်ႉၼမ်ၼမ်ၵေႃႈ ယွၼ်ႉမၼ်းဢမ်ႇၸၢင်ႈ။ ၶဝ်သွင်ၵေႃႉၵေႃႈ ၶိုၼ်းယုမ်ႉၸူးမၼ်းၸၢႆးယူႇ။ ၽွင်းယၢမ်းၼၼ်ႉ ၽူႈယိင်းၵေႃႉၼိုင်ႈ တွင်ႉတၵ်ႉမႃးၸူးမၼ်းၸၢႆးဢွၼ်တၢင်းယူႇ။ မိူဝ်ႈၼႆႉ ဢမ်ႇႁွင်ႉၵႂၢမ်းထႅင်ႈႁႃႉ။ ဢမ်ႇႁွင်ႉယဝ်ႉ၊ လူဝ်ႇတူၺ်းလိၵ်ႈလႄႈ ၵႂႃႇၼင်ႈသေတူၺ်းလိၵ်ႈၵူၺ်းဢေႃႈ။ ဢေႃႈ ၸႂ်ႈႁႃႉ၊ တေမိူဝ်းၶိုၼ်းယဝ်ႉႁႃႉ။ မႃးတင်းႁိုင်ယဝ်ႉလႄႈ တေမိူဝ်းၶိုၼ်းယဝ်ႉၼႃႇ၊ လူဝ်ႇမိူဝ်းႁဵတ်းၵၢၼ်ဢိတ်းၼိုင်ႈ။ ၸၢႆးယုမ်ႉလၢတ်ႈၸိူင်ႉၼႆယဝ်ႉ။ ၶဝ်သွင်ၵေႃႉၵေႃႈ ယုမ်ႉယုမ်ႉသေ ဢၢင်ႈပႆပူၼ်ႉၵႂႃႇ။ မိူၼ်ၼင်ႇၶဝ်ၶုၵ်းၸႂ်လႆႈသင်သေလွင်ႈလွင်ႈယဝ်ႉ ၶိုၼ်းဝၢႆႇမႃးၸူးမၼ်းၸၢႆးထႅင်ႈၵမ်းၼိုင်ႈယူႇ။ ၽွင်းၼၼ်ႉ ၸၢႆးယုမ်ႉတိုၵ်ႉမိူၼ်တူၺ်းၶဝ်ဝႆႉယူႇယဝ်ႉ။ ၶဝ်သွင်ၵေႃႉၶိုၼ်းထၢမ်မႃးထႅင်ႈၵႂၢမ်းၶေႃႈၼိုင်ႈယူႇ။ ၶႂ်ႈႁူႉဢိတ်းၼိုင်ႈ ပီႈၸၢႆးယူႇတီႈလႂ်ၶႃႈၼႆႉ။ ၶေႃႈၵႂၢမ်းၼႆႉ ၸၢႆးယုမ်ႉဢမ်ႇတွပ်ႇဢွၵ်ႇသဵင်ၵႂၢမ်းသင်ၶိုၼ်း။ မၼ်းဢဝ်မိုဝ်းၸီႉၼႄတီႈဢၼ်မၼ်းၸၢႆးယူႇၼၼ်ႉယူႇ။ ၶဝ်သွင်ၵေႃႉၵေႃႈ ၵိုင်ႉၵၢင်ႉပွင်ႇၸႂ်ၵႂႃႇၵမ်းလဵဝ်သေ ငွၵ်းႁူဝ်ၼႄတင်းသွင်ၵေႃႉသေ ပူၼ်ႉၵႂႃႇယဝ်ႉ။